ဢေႃႈၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ထူပ်းၺႃးၶႃႈထႅင်ႈဝၼ်းၼိုင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၶႃႈ တေမႃးၵပ်းသိုပ်ႇပၼ်ၼႆၵေႃႈ ၶဝ်ဝႅပ်ႉႁႃငိုၼ်းမႂ်ႇမႂ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ တေပဵၼ်ဝႅပ်ႉၼႆႉၼႆၶႃႈၼေႃႈ။ ၼႆၶႃႈ သူဝ်ႇလႃႇၼႆၶႃႈၼေႃႈ သူဝ်ႇလႃႇ မိၼ်းဢႅၼ်ႇၼႃႇၵျီႇ ၼႆၶႃႈၼေႃႈ။ ၶႃႈ တေပဵၼ်ဝႅပ်ႉၼႆႉၼႆၶႃႈၼေႃႈ။ ဝႅပ်ႉၼႆႉၵေႃႈ ၶႃႈၵေႃႈလႆႈၶုတ်းမႃး မီး 3 ဝၼ်းၼႆၶႃႈၼေႃႈ။ 3 ဝၼ်းၼႆၶႃႈၼေႃႈ။ ၶႃႈ 3 ဝၼ်း ပႃးမိူၼ်ၼႆၶႃႈ။ 3 ဝၼ်းၵေႃႈ ပဵၼ်တဵမ်လီၼႆၶႃႈ။ မီး 2 ဝၼ်းပၢႆၶႃႈၼေႃႈ ၼႆၶႃႈၼေႃႈ။ ၶႃႈၵေႃႈလႆႈယူႇ 3,369 BTC ၶႃႈၼေႃႈ ၼႆၶႃႈၼေႃႈ။ ၶႃႈ လႄႈၵေႃႈ တေပဵၼ်ၸိုဝ်ႈႁဝ်းၶႃႈ သမၵ်ႉၶဝ်ႈမႃးလႆႈၶႃႈၼေႃႈ ၼႆၶႃႈ။ မီးႁၢင်ႈၼမ်ၶႃႈၼေႃႈ ၼႆၶႃႈ။ လႄႈၵေႃႈ ၶဝ်လႆႈလၢတ်ႈဝႃႈ ဢၼ်ပဵၼ်ၵူၼ်းၶဝ်ႈမႃးဢဵၼ်ၼႆႉ မီးၵႃႈႁိုဝ်ၼႆၶႃႈၼေႃႈ ၼႆၶႃႈ။ ၵူၼ်းၶဝ်ႈမႃးဢဵၼ်ၼႂ်းဝႅပ်ႉၼႆႉၵေႃႈ မီးယူႇ 31,773 ၵေႃႉၼႆၶႃႈၼေႃႈ။ ၶႃႈ လႄႈၵေႃႈ ဢၼ်ပဵၼ်ႁႅင်းၶုတ်းမီးၵႃႈၼႆႉ မီး 73 ၶႃႈၼေႃႈ။ ဢၼ်ၼႆႉပဵၼ်ဢၼ်ၶဝ်ၸၢႆႇၵႂႃႇၶႃႈၼေႃႈ။ ၼႆႉပဵၼ်ၶဝ်ၼႄဝႆႉ ဢၼ်ၶဝ်ၸၢႆႇပၼ်ပိူၼ်ႈၸိူဝ်းၼၼ်ႉၶႃႈၼေႃႈ။ 0.07 ၶႃႈၼေႃႈ BTC ၶႃႈၼေႃႈ။ ၶဝ်ၸၢႆႇပၼ်ပိူၼ်ႈၵႂႃႇၸိူဝ်းၼၼ်ႉ ပိူၼ်ႈလႆႈၸိူဝ်းၼၼ်ႉၼႆၶႃႈၼေႃႈ။ ၵေႃႈမီးၶႃႈ ယင်းပိုတ်ႇမႃးယဝ်ႉ 15 ဝၼ်းၶႃႈၼေႃႈ ၼႆၶႃႈ။ ၶႃႈ တိုၵ်ႉပိုတ်ႇမႃးမႂ်ႇမႂ်ႇၶႃႈၼေႃႈ ၼႆၶႃႈၼေႃႈ။ လႄႈၵေႃႈ ၶဝ်တေၼႄဝႃႈ 1 ဝၼ်းၼႆႉ ႁဝ်းၶႃႈတေလႆႈၵႃႈႁိုဝ်ၼႆၶႃႈ။ လိူၼ်ႈလူင်းမႃးၶႃႈ ၼႆၶႃႈ တေမီး တေႇလီႇ ၼႆၶႃႈၼေႃႈ။ လႄႈၵေႃႈ 1 ဝၼ်း ႁဝ်းၶႃႈတေလႆႈ 1,153 BTC ၶႃႈၼေႃႈ။ လႄႈၵေႃႈ 1 လိူၼ် ႁဝ်းၶႃႈတေလႆႈၵႃႈႁိုဝ်ၼႆၵေႃႈ မၼ်းၵေႃႈတေၼႄဝႆႉတီႈၼႆႈၶႃႈၼေႃႈ။ 1 လိူၼ် ႁဝ်းၶႃႈၵေႃႈတေလႆႈယူႇ 34,500 ၶႃႈၼေႃႈ 584 BTC ၶႃႈၼေႃႈ။ လႄႈၵေႃႈ 1 ပီ ႁဝ်းၶႃႈၵေႃႈတေလႆႈယူႇတီႈ 0.02 ၼႆၶႃႈၼေႃႈ 1 ၼႆၶႃႈၼေႃႈ BTC ၶႃႈၼေႃႈ။ ၼႆၶႃႈ တေလႆႈၼမ်ယူႇၼႆၶႃႈ ပေႃး 5 ပီ ဢမ်ႇၸႂ်ႈ 1 ပီၶႃႈၼေႃႈ ပဵၼ် 5 ပီၶႃႈၼေႃႈ။ ၵေႃႈ ႁဝ်းၶႃႈၵေႃႈ သမၵ်ႉၶဝ်ႈမႃးၵေႃႈ တေလႆႈႁႅင်းၶုတ်းမၼ်း 875 ၶႃႈၼေႃႈ။ ၼႆၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထွၼ်ၶမ်ႈတၢမ်ႇၵႃႈႁိုဝ်ၼႆၶႃႈၼေႃႈ။ ဢၼ်ၼႆႉတေပဵၼ်ဢၼ်ႁဝ်းၶႃႈ ပေႃးၶႃႈၶႂ်ႈလူင်းတိုၼ်းၶႃႈၼေႃႈ ပေႃးၶႃႈၶႂ်ႈလူင်းတိုၼ်း ႁဝ်းၶႃႈတေလႆႈလူင်းတီႈၵႃႈၼႆႉၶႃႈၼေႃႈ 0.00025 တေလႆႈလူင်းမွၵ်ႈ 25,000 BTC ၶႃႈၼေႃႈ ၼႆၶႃႈ။ ၼၼ်ႉၵေႃႈ 2 BTC ၼႆၶႃႈၼေႃႈ။ လႄႈၵေႃႈ ႁဝ်းၶႃႈမႃးတူၺ်းထွၼ်ၶႃႈၼေႃႈ ထွၼ်ၶမ်ႈတၢမ်ႇၵႂႃႇ ထွၼ်ၶမ်ႈတၢမ်ႇ 5,000 ၶႃႈၼေႃႈ။ မိူဝ်ႈလဵဝ်ၶႃႈၵေႃႈမီး 3,000 ဢေႃႈ။ ထႅင်ႈမွၵ်ႈမိူဝ်ႈၽုၵ်ႈၵေႃႈ တေထွၼ်လႆႈၼႆၶႃႈ ထွၼ်လႆႈၼႆၶႃႈၼေႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်းၶႃႈၼႆႉ ထႅင်ႈ 2 ဝၼ်းၸိူင်ႉၼႆၶႃႈၼေႃႈ ၼႆၶႃႈ။ ထွၼ်မႃးၵႃႈၼႆႉၶႃႈၼေႃႈ ၼႆၶႃႈ။ ၶႃႈ ၶႃႈ လႄႈၵေႃႈ မီးႁၢင်ႈၼမ်ၼႆၶႃႈၼေႃႈ ၶႃႈ။ ၶႃႈ ပေႃးၶႃႈ ၼင်ႇႁဝ်းၶႃႈၼႆၶႃႈၼေႃႈ ႁဝ်းၶႃႈၵပ်းသိုပ်ႇပၼ်ၼႆၵေႃႈ ဝႃႈၸိူင်ႉၼႆ ႁဝ်းၶႃႈသျႄးၶိုၼ်ႈၾဵတ်ႉ ၸိူင်ႉၼႆ ႁဝ်းၶႃႈတေလႆႈၼႆၶႃႈၼႃႇ လႆႈ 30% ထိုင် 20% ၼႃႇ 10 20 30 ၶႃႈၼေႃႈ တေလႆႈ ပွၵ်ႈၶၼ်တီႈဝႆႉၼႆၼႆၶႃႈၼေႃႈ ၶႃႈ။ ၶႃႈ လၢႆးသမၵ်ႉမၼ်းၵေႃႈ ယၢပ်ႇၵႂႃႇ လၢႆးသမၵ်ႉမၼ်းၵေႃႈ ၶႃႈတေလႆႈဢွၵ်ႇၵႂႃႇ ၵေႃႈၶိုၼ်းသမၵ်ႉၶဝ်ႈမႃးၼႆၼႆၶႃႈၼေႃႈ။ ၶႃႈ ၶႃႈ ပေႃးၵေႃႈ ၶဝ်တဵၵ်းလိင်ႉတီႈတႂ်ႈၼႆႉၶဝ်ႈမႃးၶႃႈၼေႃႈ ၼႆၶႃႈ။ တဵၵ်းလိင်ႉတႂ်ႈမႃးၶဝ်ႈမႃးၶႃႈၼေႃႈ ၼႆၶႃႈ။ တဵၵ်း ၾရီး ရႅတ်ႉၵျီႇသထရေးသျိၼ်း ၼႆၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉၶဝ် သမၵ်ႉၶဝ်ႈမႃးၶႃႈၼေႃႈ တေလႆႈႁႅင်းၶုတ်းၾရီးၶႃႈၼေႃႈ 875 ၶႃႈၼေႃႈ ၼႆၶႃႈ။ လႆႈ 875 ၶႃႈၼေႃႈ။ မႃးၶုတ်းၾရီးၶႃႈၼေႃႈ ဢမ်ႇလႆႈလူင်းတိုၼ်းသင်ၼႆၶႃႈၼေႃႈ ၼႆၶႃႈ။ တဵၵ်းၶဝ်ႈၶႃႈ။ ၼႆၶႃႈၼေႃႈ။ ယဝ်ႉၵေႃႈ ဢူၺ်းၵေႃႉၶဝ်ၵေႃႈ သႂ်ႇၸိုဝ်ႈ ယူႇသိူဝ်ႇ ၼႆၵေႃႈ ၸိုဝ်ႈႁဝ်းၶႃႈတေသႂ်ႇ ၼႂ်းၵၢၼ်ၶုတ်းၼႆႉ ယဝ်ႉၵေႃႈ သႂ်ႇမိူင်းလႂ်ၼႆၶႃႈ ပဵၼ်မိူင်းတႆးႁႃႉ မိူင်းထႆးၼႆၵေႃႈ ယဝ်ႉၵေႃႈ သႂ်ႇဢီးမေးလ်ၶႃႈၼေႃႈ ယဝ်ႉၵေႃႈ သႂ်ႇပၢတ်ႉသ်ဝိူတ်ႉၶႃႈၼေႃႈ ၵေႃႈသႂ်ႇပဵၼ် ပေႃးသႂ်ႇပၢတ်ႉသ်ဝိူတ်ႉယဝ်ႉၶႃႈၼေႃႈ ယဝ်ႉၵေႃႈ တီႈတႂ်ႈၼႆႉၵေႃႈ ၶိတ်ႇမၢၼ်ႇပၼ်ၶႃႈၼေႃႈ ၶိတ်ႇမၢၼ်ႇပၼ်တီႈလွၵ်းၼႆၶႃႈၼေႃႈ ယဝ်ႉၵေႃႈ တဵၵ်း သၢႆႉဢပ်ႉ ၼႆၶႃႈၼေႃႈ ၼႆၶႃႈ ငၢႆႈငၢႆႈၶႃႈၼေႃႈ။ ၵမ်းပေႃးမီးယဝ်ႉၼႆၵေႃႈ တဵၵ်း လွၵ်ႉဢိၼ်ႇ ၶႃႈၼေႃႈ။ ၵမ်းၶႃႈၼေႃႈ ၶႃႈတေၶဝ်ႈၵမ်းၼိုင်ႈၼႆၶႃႈၼေႃႈ။ ၼေႃႈ ပေႃးၶဝ်ႈမႃးၵေႃႈ ၼႃႈတႃၵေႃႈတေပဵၼ်ၸိူင်ႉၼႆ တဵၵ်းၵေႃႈ ၶဝ်ႈလႆႈသင်ၶႃႈၼေႃႈ။ ၼၼ်ႉၵေႃႈ မႃးတူၺ်းတီႈၼႆႈၶႃႈၼေႃႈ မၼ်းၵေႃႈတေၶိုၼ်ႈတီႈၼႆႈ ႁႂ်ႈၵူၺ်းမႃးၶႃႈၼေႃႈ ၼႆၶႃႈ။ ႁဝ်းၶႂ်ႈႁႂ်ႈမၼ်းဢွၵ်ႇၶႃႈ ၼမ်ၼမ်ၵေႃႈလႆႈၶႃႈၼေႃႈ တဵၵ်းလိပ်ႉၼႆၶႃႈၼေႃႈ ႁဝ်းၶႃႈတေႁၼ်ဝႃႈ မၼ်းတေၶိုၼ်ႈမွၵ်ႈၵႃႈႁိုဝ်ၼႆၶႃႈၼေႃႈ တေႁၼ်တင်းမူတ်း။ ပေႃးၶႃႈတဵၵ်းၼႆ ႁဝ်းၶႃႈတေႁၼ် ႁဝ်းၶႃႈလႆႈၵူၺ်းၼႆၶႃႈၼေႃႈ ၼႆၶႃႈ။ ၼႆၶႃႈ တေႁၼ်ထႅဝ်ယၢဝ်းယၢဝ်း ပေႃးၶႃႈႁၼ်ထႅဝ်ဝႆႉပၵ်းဝႆႉၼႆၶႃႈ တူၺ်းတီႈၼႆႈၶႃႈၼေႃႈ ဝႃႈဢူၺ်းၵေႃႉၶဝ်လႆႈၵႃႈႁိုဝ် ထွၼ်လႆႈပႆႇထွၼ်လႆႈၼႆၶႃႈၼေႃႈ။ ပေႃးဝႃႈ ပေႃးမီး 5,000 ၵေႃႈ ထွၼ်လႆႈၶႃႈၼေႃႈ။ ၶႃႈ ပေႃးတဵၵ်းထွၼ်ၼႆၵေႃႈ တဵၵ်းတီႈပဵၼ်ႁၢင်ႈၼႆႉ ပဵၼ်ႁၢင်ႈမိုဝ်းယူႇၼႆႉ ႁၢင်ႈငိုၼ်းယူႇၼႂ်းမိုဝ်းၼႆႉၶႃႈၼႃႈၶႃႈ။ ၼႆၶႃႈ ၼႆၶႃႈၼေႃႈ တေမီးထူင်ငိုၼ်းႁဝ်းၶႃႈၼႃႈၶႃႈ။ ႁဝ်းၶႃႈတေလႆႈၵႂႃႇ ၵွပ်ႉပီႇ ဢဝ်ထူင်ငိုၼ်း BTC ႁဝ်းၶႃႈ ၼႂ်းထူင်ငိုၼ်း ပိၵ်ႉၵွႆႇ မၼ်းၵေႃႈ ပေႇယႃးၶႃႈၼေႃႈ ပေႇယႃး မၼ်းၵေႃႈ ၵွႆႇပဵတ်ႉၶႃႈၼေႃႈ မၼ်းၵေႃႈ ၽေႃးသိၼ်ၽေးၶႃႈၼေႃႈ မႃးသႂ်ႇတီႈၼႆႈၶႃႈၼေႃႈ။ ဢၼ်ႁဝ်းၶႃႈတေထွၼ်ၼႆၵေႃႈ ယဝ်ႉၵေႃႈသႂ်ႇ ႁဝ်းၶႃႈတေထွၼ်ၵႃႈႁိုဝ်ၼႆၵေႃႈ တဵၵ်းတီႈၼႆႈ ယဝ်ႉၵေႃႈတဵၵ်းၶိတ်ႇမၢၼ်ႇမႃးတီႈၼႆႈ ၵေႃႈတဵၵ်းၵွမ်ႇၾၼ်းတၢင်းတႂ်ႈၼႆႉၼႆၶႃႈၼေႃႈ။ ၵၢၼ်ထွၼ်ၵေႃႈ ဢမ်ႇယၢပ်ႇၶႃႈၼေႃႈ ငၢႆႈငၢႆႈၶႃႈၼေႃႈ ၼႆၶႃႈ ငၢႆႈငၢႆႈၶႃႈၼေႃႈ။ ပေႃးၶႂ်ႈၸွႆႈၵေႃႉၼႆၵေႃႈ တဵၵ်းတီႈႁၢင်ႈမႃးလေႃႇၼႆၶႃႈၼေႃႈ ၼႆၶႃႈၼေႃႈ။ ၼႆၶႃႈ ၵွပ်ႉပီႇလိင်ႉၼႆၶႃႈၼေႃႈ ၵွပ်ႉပီႇလိင်ႉၼႆ ၵႂႃႇၸူးတႄႉၵေႃႉၼႆၶႃႈၼေႃႈ ၵွပ်ႉပီႇလိင်ႉတီႈၼႆႈၼႆၶႃႈၼေႃႈ ၼႆၶႃႈ ငၢႆႈငၢႆႈၶႃႈၼေႃႈ။ ၵေႃႈထႅင်ႈဢၼ်ၼိုင်ႈၶႃႈ ယႃႇပေလိုမ်းမႃးသႂ်ႇတီႈၼႆႈၶႃႈၼေႃႈ လိုမ်းမႃးသႂ်ႇ ၼႆႉ ယႃႇလိုမ်းသႂ်ႇမႃးၵၼ်ၶႃႈၼေႃႈ ဢၼ်ပဵၼ်ထူင်ငိုၼ်းႁဝ်းၶႃႈ တီႈႁဝ်းၶႃႈတေထွၼ်ငိုၼ်းၼၼ်ႉ မႃးၵၼ်ၼၼ်ႉၼႆၶႃႈၼေႃႈ။ ပေႃးၶႃႈၶႂ်ႈ ၶႂ်ႈပိၼ်ႇဢၼ်ၼႆႉၶႃႈၼေႃႈ၊ ယႃႇပေႁႂ်ႈမၼ်းပဵၼ် BTC ၸိူင်ႉၼႆၶႃႈၼေႃႈ၊ ႁႂ်ႈမၼ်းပဵၼ်ၸိူင်ႉၼႆ ႁႂ်ႈမၼ်းပဵၼ်တေႃႇလႃႇၼႆၵေႃႈလႆႈၼႆၶႃႈၼေႃႈ၊ ၼႆၶႃႈၼေႃႈ။ တဵၵ်းတီႈၼႆႈၶႃႈၼေႃႈ၊ တဵၵ်းတီႈၼႆႈ 1 BTC ၼႆၶႃႈၼေႃႈ၊ တဵၵ်းၶႃႈ ၼႆၶႃႈ။ တေၵေႃႈတေပဵၼ် ၼႆၶႃႈ 1 ဝၼ်းႁဝ်းၶႃႈ ၵေႃႈတေလႆႈယူႇ 0.45 USD ၼႆၶႃႈၼေႃႈ။ 1 လိူၼ်ႁဝ်းၶႃႈ ၵေႃႈတေလႆႈ 13 တေႃႇလႃႇၶႃႈၼေႃႈ၊ ၼႆၶႃႈ။ ၵေႃႈ ၾရီးၶႃႈၼေႃႈ၊ ၼႆႉၵေႃႈ ႁဝ်းၶႃႈလႆႈၶႃႈၼေႃႈ၊ ၼႆၶႃႈ ၼႆၶႃႈၼေႃႈ။ ထွၼ်ယူႇတီႈ 1 တေႃႇလႃႇ 96 ၶႃႈၼေႃႈ၊ ၼႆၶႃႈ။ ၵေႃႈလီယူႇၼႆၶႃႈၼေႃႈ။ ႁဝ်းၶႃႈလႄႈၵေႃႈ မႃးႁဵတ်းၾရီးၾရီးၶႃႈၼေႃႈ၊ ၶဝ်ႈမႃးႁဵတ်းၵၼ်တူၺ်းၶႃႈၼေႃႈ၊ ၶဝ်ႈမႃးၶုတ်းတူၺ်းၼႆၶႃႈၼေႃႈ။ ၽိူဝ်ႇမၼ်းၸၢႆႇ ႁဝ်းၶႃႈၵေႃႈ တေလႆႈပဵၼ်ၵႃႈတၢင်းၵိၼ်ၼႆၶႃႈၼေႃႈ။ ၼၼ်ႉၵေႃႈ 1 ပၢတ်ႈ ထုၵ်ႇ 1 ပွၵ်ႈ ႁဝ်းၶႃႈၵေႃႈ ၸၢင်ႈလႆႈၼႆၶႃႈၼေႃႈ၊ လႆႈပဵၼ် 100 200 ၵေႃႈ ဢမ်ႇၸၢင်ႈဝႃႈၼႆၶႃႈၼေႃႈ။ ၶႃႈ ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးၵႃႈၼႆႉၼိုင်ႈၼႆၶႃႈၼေႃႈ။ ပေႃးၵေႃႈ ႁဝ်းၶႃႈၵဵပ်းၶလိပ်ႉလႆႈၼႆၵေႃႈ ၸွႆႈၵူတ်းလၢႆႉ ၵူတ်းသျႄးပၼ်ၽွင်ႈၼႆၶႃႈၼေႃႈ။ ယဝ်ႉၵေႃႈ ၸွႆႈတိတ်းတၢမ်းပၼ် ယူႇထုပ်ႉၶႃႈၽွင်ႈၼႆ ႁႂ်ႈလႆႈ တေလႆႈပဵၼ်ႁႅင်းၸႂ်ႁဵတ်းၶလိပ်ႉတေႃႇၶလိပ်ႉ ၵႂႃႇတၢင်းၼႃႈၼႆၶႃႈၼေႃႈ။ ၶႃႈ မႂ်ႇသုင်ၶႃႈ၊ ယိၼ်းၸူမ်းၶႃႈ သႂ်ႇတီႈၼႆႈၵေႃႈ ၶဝ်ႈမႃးပၼ်ႁႅင်းၼႆၶႃႈၼေႃႈ။ ပိူၼ်ႈပွင်ႇၸႂ်ၼႆၵေႃႈ ထၢမ်ၶဝ်ႈမႃးလႆႈၼႆၶႃႈၼေႃႈ၊ ထၢမ်ၶဝ်ႈမႃးလႆႈ ဢၢႆႈၶွမ်ႇမႅၼ်ႉၼႆၶႃႈ တေမႃးတွပ်ႇ။